မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် လႄႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ လုၵ်ႈၵႃႉ ၵူႈၵေႃႉၵူႈၵူၼ်း တင်းသဵင်ႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလီ မိူဝ်ႈၼႆႉပဵၼ်ဝၼ်းထုၼ်း မိူဝ်ႈၼႆႉပဵၼ်ဝၼ်းမဵတ်ႉတႃႇ ဝၼ်းလၢပ်ႈလီ။ မိူဝ်ႈၼႆႉ လုင်းသြႃႇမိူင်းလီ ဝႆႈၶူး ၵၼ်ႇတေႃးၶူး ၶူးဝႃးဢႃႇၸၢၼ် သႂ်ႇဢၼ်မႂ်ႇ ၼိုင်ႈပီၼိုင်ႈပွၵ်ႈ သႂ်ႇဢၼ်မႂ်ႇ လႅၵ်ႈလၢႆႈဢၼ်မႂ်ႇၶႃႈၼေႃႈ။ ၵေႃႈပဵၼ်ဝၼ်းလီၶႃႈ ပေႃႈမႄႈပီႈၼွင်ႉႁဝ်း။ မိူဝ်ႈၼႆႉ ၶႃႈဢွၵ်ႇလၢႆးၵၢၼ် တေသွၼ်ၵႃႇထႃႇလီလီ ပၼ်ပေႃႈမႄႈပီႈၼွင်ႉၶဝ်။ ပေႃးၽႂ်လႆႈလွတ်ႈၵႃႇထႃႇၼႆႉ လၢပ်ႈလီၵူႈဝၼ်းၼႆၶႃႈ လၢပ်ႈလီၵူႈဝၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႃႇ သဵင်မီးၵႃႈလႂ်။ ဝႆႈၶူး ၵၼ်ႇတေႃးၶူး ၶူးဝႃးဢႃႇၸၢၼ် သႂ်ႇဢၼ်မႂ်ႇ ၼိုင်ႈပီၼိုင်ႈပွၵ်ႈ သႂ်ႇဢၼ်မႂ်ႇ လႅၵ်ႈလၢႆႈဢၼ်မႂ်ႇၶႃႈၼေႃႈ။ ၵေႃႈပဵၼ်ဝၼ်းလီၶႃႈ ပေႃႈမႄႈပီႈၼွင်ႉႁဝ်း။ မႂ်ႇသုင်ၶႃႈ။ မိူဝ်ႈၼႆႉ တေလႆႈၵႃႇထႃႇၶႅမ်ႉၶႅမ်ႉ ၵႃႇထႃႇလီလီၶႃႈ။ မိူဝ်ႈၼႆႉ သြႃႇမိူင်းလီ တေဢဝ်ၵႃႇထႃႇလီလီ မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ်။ ပဵၼ်ၵႃႇထႃႇလီတႄႉတႄႉၶႃႈ။ တီႈမိူင်းတႆးၵေႃႈမီးဢႃႈၶႃႈ တီႈမိူင်းတႆးမီးဢႃႈၶႃႈ ၵႃႇထႃႇၼႆႉၶႃႈၼႃႇ။ ၵေႃႈ ပေႃးၶႂ်ႈလႆႈ မီးတီႈမိူင်းတႆးၵေႃႈမီး။ ၵူၺ်းၵႃႈ ပေႃးဝႃႈယူႇမိူင်းထႆးၵေႃႈ မႃးႁႃတီႈၶႃႈ ၵပ်းသိုပ်ႇမႃးတီႈၶႃႈ ၶႃႈတေသူင်ႇပၼ်။ ပေႃးယူႇမိူင်းတႆးၵေႃႈ မီးတီႈပၢင်လူင်ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈ ၵႃႇထႃႇလီလီၶႃႈၼေႃႈ ၵႃႇထႃႇလီ မိူဝ်ႈပႆႇထိုင်ၵႃႇထႃႇၼႆႉ ၶႃႈတေလၢတ်ႈၼႄလွင်ႈ ၵျၢမ်းလေႃးၵ။ ၵျၢမ်းလေႃးၵၼႆႉ ၼႃႇ ၵျၢမ်းလေႃးၵၼႆႉ ဢၼ်လႂ်တင်းဢၼ်လႂ် ဢမ်ႇလီဝႆႉၸွမ်းၵၼ်ၼႆ ၶႃႈတေလၢတ်ႈ။ ပေႃးဝႃႈမီးၵမ်တႅမ်ႈ မီးၸေႈၵေႃႈ ႁၢင်ႈႁႅၼ်းဝႆႉ ဢၼ်ႁႂ်ႈပေႃႈမႄႈပီႈၼွင်ႉၶဝ် လႆႈမီးငိုၼ်းမီးၶမ်းၼမ်ၼမ်။ ႁဝ်းဝႃႈ ၼင်ႇႁိုဝ်တေမီးငိုၼ်းၼမ်ၼႆႉ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း ပေႃးၼႆၵေႃႈ တေမီးငၢႆႈ တေလႆႈငၢႆႈ ငိုၼ်းၶမ်းတေမႃးငၢႆႈ ပိူၼ်ႈဝႃႈလၢပ်ႈလီၼႆၶႃႈၼႃႇၼေႃႈ။ မိူဝ်ႈၼႆႉ ၶႃႈတေလၢတ်ႈ လွင်ႈထၢတ်ႈ ဢၼ်တၢင်းသုတ်းၶႃႈ။ လွင်ႈထၢတ်ႈၼႆႉ ဢၼ်လႂ်လႄႈဢၼ်လႂ် သႂ်ႇၼႂ်းမေႃႈၼမ်ႉ သႂ်ႇၼႂ်းၵွၵ်း သႂ်ႇၼႂ်းတဝ်ႈ ဢၼ်လဵဝ်ၵၼ် မၼ်းတေ တုမ်ႉယွၼ်ႈ ၵူၼ်းၼႂ်းႁိူၼ်းၶိုၼ်း ၼႃႇ၊ မၼ်းတေတုမ်ႉယွၼ်ႈ ၵူၼ်းၼႂ်းႁိူၼ်းၶိုၼ်း။ ဢၼ်ယႃႇပေသႂ်ႇလေႃးၵၼ်ဝႆႉၼႂ်းႁိူၼ်း ၼႆၶႃႈ ၵႂၢမ်းတႆးႁဝ်းတႄႉ မဵဝ်းဢၼ် ယႃႇပေသႂ်ႇဝႆႉလေႃးၵၼ်ၼႂ်းႁိူၼ်း ၼႂ်းႁိူၼ်းၶႃႈၼႃႇ ၼႂ်းႁိူၼ်းၵူၺ်း။ ပေႃးၼွၵ်ႈႁိူၼ်းတႄႉ ၶႂ်ႈသႂ်ႇႁၢင်ႈသႂ်ႇၼႃႇ။ ၼႂ်းႁိူၼ်းၼႃႇ ၶဝ်ဝႃႈၼႆႉ ဢၼ်ဢမ်ႇလီသႂ်ႇဝႆႉလေႃးၵၼ်ၼႂ်းႁိူၼ်းၼႃႇ။ ၶေႃႈထီႉၼိုင်ႈၼႃႇ ၶေႃႈထီႉၼိုင်ႈ သီၽႃႉ သီလႅင်ၼႃႇ သီၽႃႉ သီလႅင် ဢမ်ႇလီဢဝ်သႂ်ႇဝႆႉၸွမ်းၵၼ် ၵွပ်ႈပိူဝ်ႈဝႃႈ ၶဝ်ပဵၼ်ထၢတ်ႈၶတ်းၵၼ်။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ယၢၼ်ႇသူႇၵၼ်ၼႆဝႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ဢူးၺူဝ်ႇၶေႇမႃႇ သုတႃႇဝေႇလီႇ ယၢၼ်ႇပီႇပီႇ ၼႃႇ ၵႂၢမ်းမၢၼ်ႈ တမ်ႇမႃႇသေႃးၵ ဢိၼ်းဝရႃႇၸႃႇ ၵပ်ႉပယၢၼ်ႇ ယၢၼ်ႇၵမ်ႇၽႃႇ ၼႆ ၵႂၢမ်းမၢၼ်ႈ။ ၵမ်းၼႆႉ ႁဝ်းဝႃႈ ၵႂၢမ်းမၢၼ်ႈၼႆႉ မၼ်း မၢင်ၵေႃႉၵေႃႈႁူႉ မၢင်ၵေႃႉၵေႃႈဢမ်ႇႁူႉ။ ပေႃးၸိူင်ႉၼၼ် ႁဝ်းတေလၢတ်ႈၵႂၢမ်းတႆးႁဝ်း ဢၼ်လႂ်ဢမ်ႇလီဝႆႉလေႃးၵၼ် ၼႂ်းႁိူၼ်းႁဝ်း သီၽႃႉ သီလႅင်ၼႃႇ ယႃႇပေဢဝ်ဝႆႉလေႃးၵၼ်ၼႃႇ။ သီၽႃႉ သီလႅင် ယႃႇပေဢဝ်သႂ်ႇၸွမ်းၵၼ်ၵႃႈၼႃႇ။ ပေႃးပဵၼ်ၵူၼ်းၼုင်ႈသိူဝ်ႈၼႆၵေႃႈ သိူဝ်ႈသီၽႃႉလႄႈ သိူဝ်ႈသီၽႃႉလႄႈ သီလႅင်ၼႆႉ ယႃႇပေၼုင်ႈသွၼ်ႉၵၼ်ၵႃႈ။ ပေႃးပဵၼ်သိူဝ်ႈၵေႃႈၼႃႇ ပေႃးပဵၼ်ၽႅၼ်ႇဢၼ်ႁဝ်းမတ်ႉၸွမ်းၵၼ်ၼႆၵေႃႈ ယႃႇပေမတ်ႉၸွမ်းၵၼ်။ မၼ်းတေမီးၽွၼ်းတေႃႇၵူၼ်းဢၼ်လႆႈၵႂႃႇႁဵတ်းမႅၼ်ႈႁႂ်ႈလႆႈ ၸႂ်သုၵ်ႉသၵ်ႉမၢၵ်ႈၵမ်းလဵဝ်။ သီၽႃႉ သီလႅင် သီၶၢဝ် သီၶဵဝ် သီၶဵဝ် သီလိူင် ပေႃးႁဝ်းဢဝ်မတ်ႉၸူးၵၼ်ၼႆ မၼ်းတေႁဵတ်းႁႂ်ႈၸႂ်ႁဝ်းၼႆႉ သုၵ်ႉသၵ်ႉဝႆႉၼႃႇ။ ယႃႇပေ ၼႂ်းႁိူၼ်းႁဝ်းၵႃႈ ၼႂ်းႁိူၼ်းၼၼ်ႉၼႆႉ ယႃႇပေဢဝ်ဝႆႉလေႃးၵၼ်ၼႃႇ။ ၵေႃႈဝႃႈ ပေႃးမႃးတူၺ်းထၢတ်ႈမၼ်းၼႆႉ ထၢတ်ႈမႆႉပဵၼ်သီၶဵဝ်ၼေႃႈ၊ ထၢတ်ႈမႆႉၼႆႉပဵၼ်သီၶဵဝ်၊ ထၢတ်ႈမႆႉၼႆႉ မၼ်းဢမ်ႇမႅၼ်ႈၵၼ်တင်းထၢတ်ႈလိၼ်၊ ထၢတ်ႈလိၼ်ၼႆႉပဵၼ်သီလိူင်။ ပေႃးဝႃႈတူၼ်ႈမႆႉၼၼ်ႉ လုတ်ႇဢဝ်လိၼ်သေလႄႈ ယိုတ်ႈယႂ်ႇၶိုၼ်ႈ။ ပေႃးၸိူင်ႉၼၼ် ထၢတ်ႈၶဵဝ် မၼ်းမႅၼ်ႈၼၼ်ႉ ထၢတ်ႈလိူင်၊ ၶဵဝ်ၼႆႉ မၼ်းမႅၼ်ႈလိူင်ၼႃႇ၊ ယဝ်ႉၵေႃႈ ၶဵဝ်ၼႆႉ မၼ်းမႅၼ်ႈၶၢဝ်ၼႃႇ။ ထၢတ်ႈမႆႉဢမ်ႇမႅၼ်ႈထၢတ်ႈလိၼ်၊ ထၢတ်ႈမႆႉဢမ်ႇမႅၼ်ႈထၢတ်ႈၶမ်း၊ ထၢတ်ႈၼမ်ႉဢမ်ႇမႅၼ်ႈထၢတ်ႈၾႆးၼႃႇ။ ၵမ်းၼႆႉ ႁဝ်းမႃးတူၺ်းသတိ ၼႂ်းႁိူၼ်းႁဝ်းၼႃႇ၊ ၼႂ်းႁိူၼ်းႁဝ်း ပေႃးႁဵတ်း မၼ်းတေတိူဝ်ႉၶိူၵ်ႈၵူၼ်းၼႂ်းႁိူၼ်းၵမ်းလဵဝ်ဢႃႈ။ ၼႂ်းႁိူၼ်းၼႃႇ ၶႃႈလၢတ်ႈၼႆႉ ၼႂ်းႁိူၼ်းၵူၺ်း၊ ပေႃးၼွၵ်ႈႁိူၼ်း ၶႂ်ႈႁဵတ်းဢႃႈ ဢမ်ႇပဵၼ်။ ၼႂ်းႁိူၼ်းၼႆႉ ဢမ်ႇလီၵၢင်ၸွင်ႈ၊ ပေႃးၵၢင်ၸွင်ႈၼႂ်းႁိူၼ်း ၽီႁိူၼ်းၶဝ်ၼႆႉ ၸႂ်လမ်ၼႃႇဝႃႈ၊ ၽီႁိူၼ်းၶဝ်ၼႆႉ ၸႂ်လမ်ၼႃႇ၊ ၸႂ်လမ်သႂ်ႇၵမ်ႇ ၶႂ်ႈပၼ်တၢမ်ႇသူၵမ်းလဵဝ်ၼႃႇ။ ပေႃးသူၵၢင်ၸွင်ႈၼႂ်းႁိူၼ်း ပေႃးယူႇၼႂ်းႁိူၼ်း ယႃႇပေၵၢင်ၸွင်ႈၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် ၼႃႇလီႇတီႈမၼ်းဢမ်ႇၵႂႃႇ ၼႃႇလီႇတီႈမၼ်းတၢႆ ယႃႇပေဢဝ်ႁွႆႈဝႆႉၼႃႇ၊ ယႃႇပေဢဝ်ႁွႆႈဝႆႉ။ ပေႃးပႅတ်ႈလႆႈၵေႃႈပႅတ်ႈ၊ ပေႃးဢမ်ႇပႅတ်ႈလႆႈၵေႃႈသွမ်ႈ မႄးႁေၼႃႇ။ ပေႃးမႄးဢမ်ႇလႆႈၵေႃႈ ၵဵပ်းၵႂႃႇဝႆႉႁႂ်ႈတီႈတီႈၼၼ်ႉၵႂႃႇ၊ ယႃႇပေဝႆႉၼႂ်းႁိူၼ်း၊ မၼ်းတေတိူဝ်ႉၶိူၵ်ႈၵူၼ်းၼႂ်းႁိူၼ်းၼႃႇ။ ၶေႃႈထီႉသွင်ၼႆႉ ၼႃႇလီႇၵွႆ ၼႃႇလီႇၵိုတ်း ၼႃႇလီႇထတ်း ထတ်းၶႄႇသဵင်ႈ ၼႃႇလီႇထၢၼ်ႇသဵင်ႈ ၸိူဝ်းၼႆႉ၊ ၼႃႇလီႇဢမ်ႇၵႂႃႇ ၼႃႇလီႇၵွႆ ၸိူဝ်းၼႆႉ ၼႃႇလီႇယွၵ်း ၸိူဝ်းၼႆႉ ၵဵပ်းပႅတ်ႈသဵင်ႈသဵင်ႈ ပေႃးဢမ်ႇလီယွၵ်းၵေႃႈ ပေႃးသလၢႆၵေႃႈ မႄးႁႂ်ႈလီႁေၼႃႇ။ ၶေႃႈထီႉသၢမ် ႁိူၼ်းၼႆႉ ဢမ်ႇလီတႃးသီၶဵဝ်ၼႃႇ၊ ႁိူၼ်းၼႆႉ ဢမ်ႇလီတႃးသီၶဵဝ်၊ သီၶဵဝ် ဢမ်ႇလီတႃးႁိူၼ်း။ ၶေႃႈထီႉႁႃႈ ၼႂ်းႁိူၼ်းၼႆႉ ဢဝ်သဵမ် ဢဝ်ၸေႃးမႃးၵဵပ်းဝႆႉၼႆႉ ဢမ်ႇလီၼႃႇ။ ၵူၼ်းၼႂ်းႁိူၼ်းၼႆႉ မဵဝ်းၵေႃႈမဵဝ်းဢႃႈ မီးပၼ်ႁႃၼႃႇ။ ၼႂ်းႁိူၼ်းႁဝ်းၼႆႉ ဢမ်ႇလီဢဝ်ၸေႃး၊ ၸေႃးၶုတ်းလိၼ် တင်းသဵမ်ၶုတ်းလိၼ်ၼႆႉ ယႃႇပေဢဝ်မႃးဝႆႉၼႂ်းႁိူၼ်း။ ပိူၼ်ႈဝႆႉၼွၵ်ႈႁိူၼ်းၼေႃႈ၊ ဝႆႉတႂ်ႈႁိူၼ်းၼေႃႈ၊ ဝႆႉႁႂ်ႈတီႈတီႈၵေႃႈ ယႃႇပေဝႆႉၼႂ်းႁိူၼ်းၼေႃႈ။ ၶေႃႈထီႉႁႃႈၼႆႉ သဵမ်ႁႄႈၸေႃး ယႃႇပေဝႆႉၼႂ်းႁိူၼ်း။ ၶေႃႈထီႉႁူၵ်း ၼႂ်းၵျၢမ်းလေႃးၵၼႆႉ ၼႂ်းၵျၢမ်းလေႃးၵၼႆႉ တၢင်ႇၼင်ႈတူင်ႉၼႆႉ ပိူၼ်ႈလီၼင်ႈၶႃႈၵူၺ်း။ တီႈၵိၼ် ယႃႇၶွၼ်း၊ တီႈၼွၼ်း ယႃႇႁႄႈ၊ ၵႂၢမ်းတႆးဝႃႈၼၼ်ၼႃႇ။ ၵူၺ်းၵႃႈ တၢင်ႇၼင်ႈဢၼ်တူင်ႉၼႆႉၼႃႇ မၼ်းတိုၼ်းဢမ်ႇလီၶႃႈ။ ၵူၼ်းဢၼ်ၼင်ႈတၢင်ႇၼင်ႈတူင်ႉၼႆႉ ၸႂ်ၶဝ်လႅၵ်ႈလၢႆႈ ၸွမ်းပဵၼ်ၸူဝ်ႈမူင်း ၸူဝ်ႈမူင်းၼၼ်ႉၼႃႇ၊ လႅၵ်ႈလၢႆႈပဵၼ် ၼိုင်ႈဝၼ်းၼႆႉ ပဵၼ်လၢႆမဵဝ်းဢႃႈ။ ပေႃးဝႃႈ ၼင်ႈတၢင်ႇၼင်ႈတူင်ႉၼႃႇ၊ တၢင်ႇၼင်ႈတူင်ႉ ဢၼ်ပိူၼ်ႈႁဵတ်းမႃးၶၢႆၼႆႉ မိူဝ်ႈလဵဝ်ၼႆႉ တၢင်ႇၼင်ႈတူင်ႉ ဢၼ်ပိူၼ်ႈႁဵတ်းမႃးၶၢႆၼႆႉ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းတၢင်ႇၼင်ႈတူင်ႉ လၢႆလၢႆႁဵတ်းမႃးၶၢႆ။ ပေႃးလူဝ်ႇၵၢင်လႂ်ၵေႃႈ ၼင်ႈ ဢိဝ်ႇၼႆ လႅၼ်ႈၵႂႃႇ၊ ပေႃးလူဝ်ႇမႃးၵေႃႈ ဢိဝ်ႇၼႆ လႅၼ်ႈမႃးၼႃႇ။ ပေႃးလူဝ်ႇလိမ်ႇၵႂႃႇတၢင်းၼႆႉၵေႃႈလႆႈ လိမ်ႇၵႂႃႇတၢင်းၼႆႉၵေႃႈလႆႈၼႃႇ၊ လူဝ်ႇလိမ်ႇသၢႆႉလိမ်ႇၶႂႃ လိမ်ႇၼႃႈလိမ်ႇလင် လႆႈမူတ်းဢႃႈ။ ၸိူဝ်းၼၼ်ႉၼႆႉ ဢမ်ႇလီၼင်ႈၼႃႇ။ ပေႃးပဵၼ်ၵူၼ်း ဢၼ်ယုမ်ႇဝႃႈ ၵျၢမ်းလေႃးၵၼႆႉ မၼ်းမႅၼ်ႈၼႆၵေႃႈ ဢမ်ႇလီၼင်ႈ။ ပေႃးပဵၼ်တီႈၼင်ႈၼႆ ႁႂ်ႈၶႅမ်ႉၼႆ ယႃႇပေတူင်ႉၼႃႇ၊ ယႃႇပေတူင်ႉ၊ ႁႂ်ႈၼႅၼ်ႈၼႃ မၼ်ႈၶူင်း မၼ်ႈၵိုမ်း၊ ယႃႇပေတူင်ႉ။ ဢၼ်ၼၼ်ႉ လီလိူဝ်ပိူၼ်ႈၶႃႈ။ ဢၼ်ပိူၼ်ႈႁဵတ်းမႃး ဢၼ်တူင်ႉၼႆႉ ပဵၼ်တႃႇ ၵူၼ်းယူႇၼႂ်းလုမ်း ပိူၼ်ႈပဵၼ်ၵူၼ်းၼုမ်ႇၵူၼ်းၵမ် ပိူၼ်ႈၸႂ်ႉ။ ၵူၼ်းၼႂ်းလုမ်းၼႆႉ မၼ်း ပိူၼ်ႈႁဵတ်းၵၢၼ်လုမ်းၼႆႉ ပိူၼ်ႈၵႂႃႇၼင်ႈ မိူဝ်ႈၵၢင်ဝၼ်းႁဵတ်းၵၢၼ် ပေႃးလူဝ်ႇဝိၼ်ႇၵႂႃႇဝိၼ်ႇမႃး မၼ်းငၢႆႈၼႃႇ။ ၵူၼ်းၼုမ်ႇၵူၼ်းၵမ်ၶဝ် ၵူၺ်းၵႃႈ ပေႃးပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းထဝ်ႈၵူၼ်းၵႄႇတႄႉ ပေႃးၵႂႃႇသိုဝ်ႉမႃးၼင်ႈတႄႉ မီးလွင်ႈတုမ်ႉယွၼ်ႈ ၼႂ်းပၢႆးၸႂ် ပဵၼ်ၵူၼ်းဢမ်ႇမၼ်ႈၵိုမ်း ပဵၼ်ၵူၼ်းဢမ်ႇမၼ်ႈၶူင်း ၼႂ်းတၢင်းဝူၼ်ႉ ဢပျတ်ႈလႆႈၸိူင်ႉၼၼ်ၶႃႈ။ ဢမ်ႇမီးလွင်ႈမၼ်ႈၶူင်း ဢမ်ႇမီးလွင်ႈမၼ်ႈၵိုမ်း ၼႂ်းတၢင်းဝူၼ်ႉ။ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်းၼႆႉ တူၼ်ႈမွၵ်ႇဢီႈသင်ၵေႃႈယဝ်ႉ ပေႃးမဵဝ်းမီးၼၢမ်ၼႆႉၼႃႇ ပေႃးမဵဝ်းမီးၼၢမ် ယႃႇပေဢဝ်ၶဝ်ႈႁိူၼ်းလႃးလႃး၊ ယႃႇပေၽုၵ်ႇၼႂ်းႁိူၼ်း၊ ယႃႇပေဝႆႉၼႂ်းႁိူၼ်းၼႃႇ။ တူၼ်ႈမႆႉသင်ၵေႃႈယဝ်ႉ ပေႃးမီးၼၢမ် ပေႃးမီးၼၢမ်ၼႆႉ ယႃႇပေဢဝ်ဝႆႉၼႂ်းႁိူၼ်း၊ ယႃႇပေဢဝ်ၶဝ်ႈႁိူၼ်း။ ယဝ်ႉၵေႃႈ ၼွၵ်ႈႁိူၼ်း တူၼ်ႈမႆႉမီးၼၢမ်ၼႆႉ ပေႃးၽုၵ်ႇတၢင်းလင်ႁိူၼ်းၼႃႇ တိူဝ်ႉၶိူၵ်ႈပၢႆးမၢၵ်ႈမီးၼႃႇ။ တၢင်းလင်ႁိူၼ်းၼႆႉ တူၼ်ႈမႆႉမီးၼၢမ် တူၼ်ႈမွၵ်ႇမီးၼၢမ် ဢမ်ႇလီလႃးလႃး ႁႂ်ႈတႅပ်းပႅတ်ႈသဵင်ႈသဵင်ႈဢႃႈၼႃႇ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ပေႃးႁဝ်းၼွၼ်း ဢီႈသင်ၵေႃႈယဝ်ႉ ပေႃးႁဝ်းၼွၼ်း ၵႆႉလႆႈမီးၵူၼ်းၼွၼ်းၼိူဝ်ၵူႇ ဢဝ်ႁွႆႈၸွမ်းၵူႇ ဢဝ်ႁွႆႈၸွမ်းၵူႇၵေႃႈမီး ဢဝ်ထိုမ်ႈၶဝ်ႈတႂ်ႈၵူႇၵေႃႈမီး ဢီးၶဝ်ႈတႂ်ႈၵူႇၵေႃႈမီး။ ႁႄႉ တႂ်ႈၵူႇၼႆႉ မၼ်းၸၢင်ႈထူၺ်ႈၸႂ်ၼႃႇ မၼ်းယုၵ်ႉယၵ်ႉၼမ်ၼႃႇ ၶွင်ၼမ်ၼႃႇ ၶူဝ်းၼမ်ၼႃႇ ဢၼ်ၼႆႉၵေႃႈၽိတ်းၶႃႈ။ ပေႃးၼၼ် ၵူႇတီႈၼွၼ်းၼႆႉၵေႃႈ ယႃႇပေဢဝ်သင်ႁွႆႈ ယဝ်ႉၵေႃႈ ယႃႇပေ တၢင်းတႂ်ႈၼႆႉ ႁႂ်ႈပၢင်ႇ ႁႂ်ႈပၢင်ႇ ႁႂ်ႈမၼ်းမူတ်းသႂ်လႄႈ ပၢင်ႇဝႆႉၼႃႇ။ ယႃႇဝႆႉသင်သေမဵဝ်းၼႃႇ တႂ်ႈၵူႇတီႈၼွၼ်းၼႆႉၼႃႇ မၼ်းတေတိူဝ်ႉၶိူၵ်ႈပၢႆးယူႇလီၵူၼ်းႁဝ်း။ ၶေႃႈထီႉၵဝ်ႈ ပေႃးႁဝ်း ၶႂ်ႈႁႂ်ႈ ဢမ်ႇမီးလွင်ႈသုၵ်ႉသၵ်ႉသင် တႃႇဝၼ်းလႂ်ဝၼ်းၼၼ်ႉ ပေႃးႁဝ်းဢမ်ႇၶႂ်ႈမီးတၢင်းသုၵ်ႉသၵ်ႉၼႆ ၼမ်ႇပၢတ်ႈၼိုင်ႈၼႆႉ မိူဝ်ႈပထမ မိူဝ်ႈႁဝ်းတိုၼ်ႇ ဢွၼ်တၢင်းသုတ်းၼၼ်ႉၶႃႈ။ ပေႃးႁဝ်းတိုၼ်ႇယဝ်ႉၼႆ ႁဝ်းဝႆႉသတိၼႃႇ ဝႆႉသတိ တူင်ႉတိၼ် တူင်ႉမိုဝ်း တူင်ႉတူဝ် တူင်ႉၶိင်း ယဝ်ႉၵေႃႈ လုၵ်ႉလွႆးလွႆး၊ ပေႃးလုၵ်ႉလွႆးလွႆးယဝ်ႉၵေႃႈ မေးမွၼ်ႁူဝ်ၶႅမ်ႉၶႅမ်ႉ မေးဢဝ်ၽႃႈႁူမ်ႇဝၢင်းဝႆႉၶႅမ်ႉၶႅမ်ႉ ၶွၵ်ႉၵေႃႈလႆႈ ဢမ်ႇၶွၵ်ႉၵေႃႈလႆႈ တႄႉဝႃႈႁဵတ်းဝႆႉၶႅမ်ႉၶႅမ်ႉ တင်းၽႃႈႁူမ်ႇ တင်းမွၼ်ႁူဝ် တင်းၽႃႈၵၢင်ယုင်း တင်းၽႃႈတၢၼ်း ၶႅမ်ႉလႅပ်ႈဝႆႉသေ ၸင်ႇၵွႆႈဢွၵ်ႇႁွၵ်ႈတီႈၼွၼ်း ၸင်ႇၵွႆႈဢွၵ်ႇလုၵ်ႉတီႈၼွၼ်း။ ဢၼ်ၼႆႉ ၼႂ်းဝၼ်းၼၼ်ႉ ပေႃးၽႂ်ႁဵတ်းၵေႃႈ တေဢမ်ႇသုၵ်ႉသၵ်ႉၼႃႇ ဝၼ်းလႂ်ဝၼ်းၼၼ်ႉ။ ပေႃးႁဵတ်းၵူႈဝၼ်းၵေႃႈ တေမီးတၢင်းၵျေႃႇသိူဝ်းၸႂ်ၵူႈဝၼ်းၼႃႇ။ ဢဝ်တီႈၼွၼ်းႁႂ်ႈ ၼမ်ႇပၢတ်ႈၼိုင်ႈၼႆႉ ႁႂ်ႈႁဵတ်းႁႂ်ႈတီႈၼွၼ်းႁဝ်းၶႅမ်ႉလႅပ်ႈယဝ်ႉ ၸင်ႇၵွႆႈဢွၵ်ႇၼႃႇ။ မိူၼ်ၼင်ႇဝႃႈ ႁဝ်းမီးၽႃႈဝႆၼႆၵေႃႈ ႁဝ်းဢဝ်ႁဵတ်းယၢဝ်းဝႆႉၸွမ်းတူဝ် ႁႂ်ႈၽႃႈတၢၼ်းၵေႃႈ ၶိုၼ်းမီးၶႅမ်ႉၶႅမ်ႉ မွၼ်ႁူဝ်ႁႂ်ႈၽႃႈတၢၼ်းႁႂ်ႈ ဢဝ်ၽႃႈဝႆႁဝ်းၶိုၼ်းႁဵတ်းယၢဝ်းဝႆႉၸိူင်ႉၼႆၵေႃႈလႆႈ။ ယဝ်ႉၽႃႈၵၢင်ယုင်းႁဝ်းၵေႃႈ ၽႃႈၵၢင်ယုင်းႁဝ်းၼႆႉ ႁႂ်ႈၶိုၼ်းၵၢင်ဝႆႉမိူၼ်တိူမ်းၼၼ်ႉၼႃႇ ၵၢင်ဝႆႉမိူၼ်ၵဝ်ႇ ၵၢင်ဝႆႉယူႇၸိူင်ႉၼၼ်ၼႃႇ။ တႄႉဝႃႈ သင်ဝႃႈမၼ်းႁူႇ မၼ်းႁမ်း မၼ်းၽၢႆႇၸဵင်ႇႁႂ်ႈၼႆၵေႃႈ ႁဝ်းၵေႃႈမီးဝႆႉၶႅမ်ႉၶႅမ်ႉ။ ၽႃႈၵၢင်ယုင်းၵေႃႈ ႁဵတ်းဝႆႉၶႅမ်ႉၶႅမ်ႉ၊ မွၼ်ႁူဝ် ၽႃႈသိူဝ်ႇ ၽႃႈႁူမ်ႇၵေႃႈ ႁဵတ်းဝႆႉၶႅမ်ႉၶႅမ်ႉ။ ပေႃးယဝ်ႉ ပေႃးႁဵတ်းၶႅမ်ႉယဝ်ႉ ၸင်ႇၵွႆႈဢွၵ်ႇတီႈၼွၼ်းၵႂႃႇ။ ႁဵတ်းၼႆ ၵူႈဝၼ်း ၵူႈဝၼ်းၼႃႇ ၼႃႇ ၸင်ႇၵွႆႈပဵၼ်ဝၼ်းဢၼ် ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈငၢႆႈ ဢွင်ႇမၢၼ် ငၢႆႈ ငၢႆႈငႅမ်ႈ ၵူႈမဵဝ်း ၼႃႇ။ ပေႃးႁဝ်းဝႃႈ ၶွၵ်ႉဝႆႉဢမ်ႇလႆႈၼႆ ၶွၵ်ႉလႆႈ ၶွၵ်ႉၽႃႈႁူမ်ႇႁေ ဝႆႉတင်းမွၼ်ႁူဝ် ၼႃႇ ၽႃႈသိူဝ်ႇတႄႉဢမ်ႇလူဝ်ႇယႃႉ ၽႃႈသိူဝ်ႇၵေႃႈဢမ်ႇလူဝ်ႇယႃႉ ၽႃႈၵၢင်ယုင်းၵေႃႈဢမ်ႇလူဝ်ႇယႃႉ ဝႆႉၼၼ်ႉၼႃႇ။ ဢၼ်ၼႆႉၵေႃႈ လုမ်းလႃးတီႈၼွၼ်းယဝ်ႉ ၸင်ႇၵွႆႈဢွၵ်ႇတီႈၼွၼ်း ပဵၼ်ႁဵတ်းႁႂ်ႈလၢပ်ႈလီၵူႈဝၼ်း ၵူႈဝၼ်း။ ၶေႃႈထီႉ 10 ၶေႃႈထီႉ 10 ၼႆႉ ၼႂ်းၵျၢမ်းလေႃးၵဝႃႈဝႆႉ သင်ဝႃႈႁဝ်းလဵင်ႉမႃၼႃႇ သင်ဝႃႈႁဝ်းလဵင်ႉမႃ ႁဝ်းလဵင်ႉမႅဝ်း ႁဝ်းလဵင်ႉလိင်း သတ်းဢီႈသင်ၵေႃႈယဝ်ႉ သတ်းတီႈမီးၸႂ်ၼႃႇ ပေႃးႁဝ်းလဵင်ႉ ယႃႇပေပၼ်မၼ်းၵႂႃႇတၢင်းႁူဝ်ၼွၼ်းလႃးလႃး။ ပေႃးပၼ်ၵႂႃႇတၢင်းႁူဝ်ၼွၼ်းၼႆ ၵူၼ်းၵေႃႉၼႆႉ ၸူဝ်ႈၺၢမ်ႉၼႃႇ ၸူဝ်ႈၺၢမ်ႉ ၸူဝ်ႈဢူၼ်ႈ ၸူဝ်ႈပိူဝ်ႉ ၵမ်းလဵဝ်ၼႃႇ။ ယႃႇပေပၼ်ၵႂႃႇတၢင်းႁူဝ်ၼွၼ်း ယႃႇပေပၼ်ၼွၼ်းတၢင်းႁူဝ်ၼွၼ်း ယႃႇပေပၼ်ယူႇ ယႃႇပေပၼ်ၼင်ႈတၢင်းႁူဝ်ၼွၼ်း လႄႈၵေႃႈ ယႃႇပေဢဝ်ဝႆႉတၢင်းႁူဝ်ၼွၼ်းလႃးလႃး။ သမ်ႉဝႃႈ ဢမ်ႇၸႂ်ႈတူဝ်တူင်ႉမၼ်း ပဵၼ်လုပ်ႇမၼ်းၼႃႇ ပဵၼ်လုပ်ႇမၼ်းၶႃႈ ဢဝ်မႃးဝႆႉႁူဝ်ၼွၼ်း ဢၼ်ၼၼ်ႉၵေႃႈဢမ်ႇလႆႈၶႃႈ ပေႃးပဵၼ်လုပ်ႇသတ်းၼႆၶႃႈၼႃႇ။ သတ်းၼႆႉ ပိူၼ်ႈႁွင်ႉ တရိတ်ႉသၢၼ်ႇၼႃႇ။ ပေႃးပဵၼ်ၵူၼ်းႁဝ်းၼႆႉ ပိူၼ်ႈႁွင်ႉဝႃႈ မၼုတ်ႉ။ မၼုတ်ႉၼႆႉ ၸၼ်ႉသုင်လိူဝ်သတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုပ်ႇၶဝ်ၵေႃႈ ဢမ်ႇလီဢဝ်ဝႆႉႁူဝ်ၼွၼ်းၶႃႈၼႃႇ။ လုပ်ႇသတ်းဢီႈသင်ၵေႃႈယဝ်ႉၼႃႇ ၶဝ်ဝူဝ်း ၶဝ်ၵႂၢင် ၶဝ်ယိူင်း ၶဝ်ပႄႉ ၶဝ်သင်ၵေႃႈယဝ်ႉၼႃႇ ယႃႇပေဢဝ်ဝႆႉႁူဝ်ၼွၼ်းလႃးလႃး။ ၶေႃႈထီႉ 11 ႁိူၼ်းၽႂ်ႁိူၼ်းမၼ်းၼႆႉ တေမီးယူးၵူႈႁိူၼ်းဢႃႉၼႃႇ။ ႁိူၼ်းၽႂ်ႁိူၼ်းမၼ်း တေမီးယူးၵူႈႁိူၼ်း။ ႁိူၼ်းၼႆႉ ဝႅင်ႇပဵၼ်သီႇလွၵ်းၼႃႇ။ ႁိူၼ်းၼႆႉ ဝႅင်ႇပဵၼ်သီႇလွၵ်း။ ပေႃးလုၵ်ႉတီႈၽၵ်းတူၶဝ်ႈမႃးၼႆႉ ၶဝ်ႈမႃး ပေႃးလုၵ်ႉၽၵ်းတူၶဝ်ႈမႃး လွၵ်းထီႉၼိုင်ႈ ၽၢႆႇၶႂႃမိုဝ်းၼႆႉ ပဵၼ်တီႈႁပ်ႉၶႅၵ်ႇ ပဵၼ်တီႈၼင်ႈၶႅၵ်ႇၼႃႇ။ ယဝ်ႉၵေႃႈ လွၵ်းထီႉသွင် တၢင်းလင် ပဵၼ်တႃႇပေႃႈမႄႈၼွၼ်း လႄႈ ပေႃးလုၵ်ႉတၢင်းၼႃႈႁိူၼ်းၶဝ်ႈ ၽၢႆႇသၢႆႉမိုဝ်း လွၵ်းထီႉၼိုင်ႈ ပဵၼ်တီႈပၢႆးဝူၼ်ႉလီ ပိင်ႇၺႃႇလီ ဢွၵ်းဢေႃလီ ၺၢၼ်ႇလီ။ ပေႃးလူဝ်ႇႁဵတ်းၵၢၼ် ဢၼ်လူဝ်ႇဝူၼ်ႉ ဢၼ်လူဝ်ႇတႅမ်ႈလိၵ်ႈ ဢၼ်လူဝ်ႇပေႃႉၶွမ်ႇပိဝ်ႇတိူဝ်ႇ ပေႃႉၶွမ်ႇပိဝ်ႇတႃႇ လူဝ်ႇႁဵတ်းၵၢၼ်ငၢၼ်း ဢၼ်လႆႈၸႂ်ႉဢွၵ်းဢေႃၼႆႉ ႁႂ်ႈၼင်ႈၵႃႈၼၼ်ႉၼႃႇ။ လုၵ်ႉၼႃႈႁိူၼ်းၶဝ်ႈႁေလႄႈ ၽၢႆႇသၢႆႉမိုဝ်း လွၵ်းထီႉၼိုင်ႈၼႃႇ။ ၼႂ်းႁိူၼ်းႁဝ်းၼႆႉ ႁဝ်းဢဝ်တႃႁဝ်းဝူၼ်ႉဝႃႈပဵၼ် ႁဝ်းဝူၼ်ႉဢဝ်ၼႂ်းၸႂ်ႁဝ်းဝႃႈ ပဵၼ်သီႇလွၵ်းၼႆႉၼႃႇ ႁဵတ်းဝႆႉသီႇလွၵ်း။ လုင်းသြႃႇလၢတ်ႈၵႂႃႇဢဝ်သၢမ်လွၵ်းၼေႃႈ ၵိုတ်းထႅင်ႈလွၵ်း ပဵၼ်လွၵ်းသထေးၼႃႇ။ ၼႂ်းလွၵ်းသထေးၼၼ်ႉ ပေႃးလုၵ်ႉတၢင်းၼႃႈႁိူၼ်းၶဝ်ႈ ၽၢႆႇသၢႆႉမိုဝ်း လွၵ်းထီႉၼိုင်ႈၼၼ်ႉ ပဵၼ်လွၵ်းဢၼ်မီးပၢႆးဝူၼ်ႉလီ ပိင်ႇၺႃႇလီ။ ပေႃးၶဝ်ႈၵႂႃႇလွၵ်းထီႉသွင်ၼႆႉ ပဵၼ်လွၵ်းသထေး လွၵ်းပၢႆးမၢၵ်ႈမီး။ တီႈၼႆႈၼႆႉ လူဝ်ႇဝႆႉထၢင်ၶဝ်ႈသၢၼ် ပုင်းၶဝ်ႈသၢၼ် လူဝ်ႇဝႆႉတူႈသဵပ်ႉ ၵဵပ်းငိုၼ်းၵဵပ်းၶမ်း လူဝ်ႇဝႆႉၶူဝ်းၶွင်လီမီးၵႃႈၶၼ်တၢင်းၼႆႉ ၶဝ်ႈသၢၼ်ၵေႃႈဝႆႉတၢင်းၼႆႉ။ ၵုင်းၶဝ်ႈသၢၼ် ထၢင်ၶဝ်ႈသၢၼ် ယွင်ၶဝ်ႈသၢၼ် ၶဝ်ႈပိူၵ်ႇဝႆႉတၢင်းၼႆႉ။ ၵမ်းၼႆႉ လွၵ်းၼႆႉၼႆႉ ယႃႇပေဢဝ်ယူးဝႆႉလႃးလႃးၼႃႇ၊ ယူးၼႆႉ ယႃႇပေဢဝ်ဝႆႉၵၼ်ၼႆႉ။ ပေႃးၽႂ်ဢဝ်ယူးၵႂႃႇဝႆႉၼႆ ယူးၼႆႉ ပတ်းဢွၵ်ႇၵူႈဝၼ်းၼႃႇ ၼႃႇ။ မၼ်းတိုၵ်ႉၶိုၵ်ႉပၢႆးမၢၵ်ႈမီးသူၸဝ်ႈၼႃႇ။ ပေႃးသူၸဝ်ႈဢဝ်ယူးၵႂႃႇဝႆႉလွၵ်းပၢႆးမၢၵ်ႈမီး ၼိုင်ႈႁိူၼ်းၼႆႉ ႁိူၼ်းၽႂ်ႁိူၼ်းမၼ်း ၶိတ်ႇပဵၼ်သီႇလွၵ်းႁေ ဝူၼ်ႉတူၺ်း ၼႂ်းၸႂ်ၸဝ်ႈၵဝ်ႇ ဝူၼ်ႉဢဝ်ၵူၺ်း မီးႁဵတ်းလႆႈသီႇလွၵ်း သီႇလွၵ်း။ လွၵ်းပၢႆးမၢၵ်ႈမီး ယႃႇပေဢဝ်ယူးဝႆႉလႃးလႃး။ ၵႃႈၼႂ်းယူးၼႆႉ ၵႂႃႇဝႆႉ တၢင်းလင်ႁိူၼ်း ၵူၺ်းၵႃႈ လၢႆးဝႆႉယူးၼႆႉသမ်ႉ ပူၵ်းဝႆႉၵေႃႈဢမ်ႇလႆႈ၊ ဝၢင်းဝႆႉၵေႃႈဢမ်ႇလႆႈ၊ ဢိင်ဝႆႉၵေႃႈဢမ်ႇလႆႈ။ လူဝ်ႇလႆႈႁဵတ်းတီႈတွၵ်ႇမၼ်းႁႃႉ၊ ႁဵတ်းတီႈတွၵ်ႇမၼ်း ႁႂ်ႈလႆႈဢဝ်ႁွႆႈဝႆႉၶႃႈ၊ ႁႂ်ႈႁွႆႈဝႆႉ၊ ႁႂ်ႈယၢၼ်ပိုၼ်ႉႁေ မွၵ်ႈ 3 ၼိဝ်ႉ 4 ၼိဝ်ႉႁေ ႁွႆႈဝႆႉ ၸပ်းၽႃႁေတီႈတီႈ၊ ႁဵတ်းတီႈႁွႆႈဝႆႉၶႃႈ ယူးၼႆႉ။ ၼၼ်ႉၼႃႇ တေဢမ်ႇၶိုၵ်ႉ ပၢႆးမၢၵ်ႈမီး ၼႂ်းႁိူၼ်းလင်ၼၼ်ႉ။ ၶေႃႈထီႉ 12 ၶေႃႈထီႉ 12 ႁိူၼ်းၼိုင်ႈလင် ၽြႃးလူဝ်ႇမီးတီႈလဵဝ်ၵူၺ်း။ ၶႂ်ႈၼမ်ၵႃႈႁိုဝ်ၵေႃႈၼမ်ဢႃႉ ၽြႃးၼႆႉ ဢဝ်မႃးၸူးၵၼ်ဝႆႉတီႈလဵဝ်ၼႃႇ။ ၶႂ်ႈမီးလၢႆၸဝ်ႈၵေႃႈလႆႈ၊ ၶႂ်ႈမီးလၢႆသူႇၵေႃႈလႆႈ၊ ၶႂ်ႈမီးလၢႆလၢႆလွင်ႈၵေႃႈလႆႈ၊ လွင်ႈတၢင်းလီ မဵဝ်းဢၼ်ႁဝ်းယုမ်ႇယမ်လႄႈ ဢဝ်မႃးၵူဝ်းၵႂၢႆႇၼၼ်ႉ လႆႈၵူႈမဵဝ်း လီၵူႈမဵဝ်း။ ၵူၺ်းၵႃႈ ဢဝ်မႃးဝႆႉတီႈလဵဝ်ၵၼ်ၼႃႇ။ ၵူၼ်းထႆးပိူၼ်ႈႁွင်ႉဝႃႈ လူမ်းၽလင်း လူမ်းၽလင်း။ ပေႃးၵႂၢမ်းတႆးႁဝ်းဝႃႈ ႁူမ်ႈၸူးၵၼ် ပဵၼ်ဢဵၼ်ႁႅင်းၼႃႇ၊ ႁူမ်ႈၸူးၵၼ်ပဵၼ်ဢဵၼ်ႁႅင်း။ ႁႂ်ႈၶဝ်လႆႈယူႇၸူးၵၼ်တီႈလဵဝ်ၵူၺ်း၊ ၶဝ်ၵေႃႈတေတိူင်ႇပၢင်ႇၵၼ်၊ ၶဝ်ၵေႃႈတေဢုပ်ႇၵၼ်၊ ၶဝ်ၵေႃႈတေၸီးဝူၺ်းၵၼ်ၼႃႇ၊ တေႁဵတ်းပၢင်ၵုမ်ၵၼ်၊ တေႁဵတ်းပၢင်ၵုမ်ၵၼ် ဢုပ်ႇဢူဝ်းၵၼ် တိူင်ႇပၢင်ႇၵၼ်ဝႃႈ ႁဝ်းလႆႈမႃးယူႇသဝ်းတီႈႁိူၼ်းလင်ၼႆႉ တီႈႁိူၼ်းၸဝ်ႈႁိူၼ်းၵၼ်ၼႆႉၼႆႉ ၶဝ်ၵေႃႈလုမ်းလႃးႁဝ်းလီ၊ ၶဝ်ၵေႃႈလဵင်ႉလူလုမ်းလႃးႁဝ်းလႄႈ ၼပ်ႉထိုဝ်ႁဝ်း ၵူဝ်းၵႂၢႆႇႁဝ်း။ ၵမ်းၼႆႉ ႁဝ်းသမ်ႉတေလႆႈဢွၼ်ၵၼ် တမ်းဝၢင်းပုၼ်ႈၽွၼ်း ၽႂ်မၼ်းသေ ႁဵတ်းၸွႆႈ ၵၢၼ်ႁႃငိုၼ်းၶဝ် ၵၢၼ်ႁႂ်ႈၶဝ်လႆႈ ၵႃႉမျၢတ်ႈၶၢႆမၢၼ်လႂ် ယူႇလီၵိၼ်ဝၢၼ် ၵူႈလွင်ႈလွင်ႈလႂ် လွင်ႈလွတ်ႈၽေးလႂ် လွင်ႈမီးသုၼ်ႇသုၼ်ႇမၢၼ်မၢၼ်လႂ် ၸိူဝ်းၼႆႉ ၶဝ်ၵေႃႈတေတိူင်ႇပၢင်ႇၵၼ်ၼေႃႈ။ ၽီတေႃႇၽီၵေႃႈ ၶဝ်တေႁဵတ်းပၢင်ၵုမ်ၵၼ်ၼေႃႈ ၼႃႇ။ ၽီၵူႈမဵဝ်းမဵဝ်း ၼႃႇ ၼႃႇ မၼ်းမီး ၶဝ်ၸဝ်ႈလူဝ်ႇတိူင်ႇပၢင်ႇၵၼ် လူဝ်ႇဢုပ်ႇၵၼ်ၼႃႇ။ ၵွပ်ႈၼၼ်လႄႈ မီးၽြႃး မီးသိင်ႇဢၼ်ထွတ်ႈဢၼ်မျၢတ်ႈ မဵဝ်းလႂ်ၵေႃႈလႆႈ ၸိူဝ်းဢၼ်ႁဝ်းယုမ်ႇယမ်ၼပ်ႉထိုဝ်ၼၼ်ႉ။ ၵူၺ်းၵႃႈ ႁိူၼ်းၼိုင်ႈလင်ၼႆႉ ယႃႇပေဢဝ်ဝႆႉလၢႆတီႈၼႃႇ၊ ႁႂ်ႈဢဝ်မႃးၸူးၵၼ်ဝႆႉတီႈလဵဝ်ဢႃႉ ၼႃႇ။ မိူၼ်ၸိူင်ႉလုင်းသြႃႇၼႆႉ ၼႂ်းႁွင်ႈၼႆႉ မီးၵႃႈႁွင်ႈၽြႃးၼႆႉ ၽြႃးပဵၼ်ၸဝ်ႈတင်းၼၼ်ႉၼႃႇ၊ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႃႇ ဝႆႉၼႂ်းႁွင်ႈလဵဝ်ၼႆႉ မီးၵူႈတၢင်းဢႃႉၼႆႉ ၼႂ်းႁွင်ႈလဵဝ်ၼႆႉ ဢဝ်မႃးၸူးၵၼ်ဝႆႉၸိူင်ႉၼႆ။ ၼႆႉပဵၼ်ၼႂ်းၵျၢမ်းလေႃးၵၼေႃႈ။ ၵမ်းၼႆႉ သိုပ်ႇႁဵတ်းၼႆၵေႃႈ မိူဝ်ႈၵႆႈၶႃႈႁဝ်းလႆႈပရၵၢတ်ႇဝႆႉဝႃႈ တေဢဝ်ၵႃႇထႃႇလီမႃးတွၼ်ႈ ပေႃႈမႄႈပီႈၼွင်ႉၶဝ် ၵႃႇထႃႇလီ မီးလၢႆပုၵ်ႈၼႃႇ မိူဝ်ႈၼႆႉတႄႉ တေဢမ်ႇႁေႃးၼမ်ၵေႃႈ ၵႃႇထႃႇတႄႉမီးၼမ်ၼႃႇၼေႃႈ။ ၵႃႇထႃႇပုၵ်ႈၼႆႉ ပေႃးဝႃႈၵႆႉလွတ်ႈ မီးၵူၼ်းႁၵ်ႉၼမ်ၼႃႇၶႃႈဝႃႈ မီးၵူၼ်းႁၵ်ႉၵူၼ်းပႅင်းၼမ်။ ဢုင်း ဢုင်း ၵႃႇထႃႇၼႆႉ တေလႆႈသႂ်ႇ ဢုင်း ၼႃႇ တီႈလဵဝ်ၼႃႇ ယႃႇပေလိုမ်း ဢုင်း ၼႃႇ ဢုင်းၼႆႉ ဢုင်းၼႆႉ သႂ်ႇၵူႈၵမ်းဢႃႈ။ ဢုင်းၼႃႇ ဢုင်း ၵဝ်ပဵၼ်ၶုၼ် ၸဝ်ႈသင်ႇၵဵတ်ႈၸေး တူဝ်ၶိင်း ၵွႆလီ တီႈတၵ်းၼႄးမဝ်ႇလႆႈ မႃႇတူႇၵႃႇယိင်းၸၢႆး ယွၼ်းပႅင်းဢေႇႁႃႇ ၵူႈဝၼ်းၵၢႆး ယွၼ်း ၵၼ်ႇတေႃးၶႃႈ ယွၼ်းပႅင်းဢေႇႁႃႇ ၵူႈဝၼ်းငၢႆး တူၵ်းၸိုဝ်ႈ ၶဝ်ႈၼမ်ႉဢမ်ႇပဵၼ်ၵိၼ် ၶိၼ်ၸႂ်ၶေႃးႁႃၸဝ်ႈ ပိူဝ်ႈဢၼ်ၸဝ်ႈႁဝ်းႁၢင်ႈလီတၢင်ႇ ၸွႆႉၼၢတ်ႈၶႂၢင်ႁူမ်ၸူမ်း သၢဝ်ဢွၼ်ႇပိုတ်ႇႁူဝ်ၼူမ်းၸူးၸဝ်ႈ ဢုမ်ႇၽႃႉ သႂႃႇႁူမ်တိတ်း ဢုင်း ၵႃလူင်း ၵႃလူင်း ၵူးပဝ်ႇႁႂ်ႈမႂ်းလုၵ်ႉ ၵူးၸုၵ်ႈႁႂ်ႈမႂ်းမႃးၽႂ်းၽႂ်း ၽႂ်ႁၼ်ၽႂ်ၶႂ်ႈလႆႈ ၵႆႇႁၼ်ၵႆႇၶႂ်ႈငွမ်း သၢဝ်ႁၼ်သၢဝ်ၶႂ်ႈႁၵ်ႉ သၢဝ်ႁၼ်သၢဝ်ၶႂ်ႈသူႈ ၸူႉႁၼ်ၸူႉၶႂ်ႈႁၵ်ႉ ႁၵ်ႉၼင်ႇသိူဝ်ႁၵ်ႉၶိင်း ႁၵ်ႉၼင်ႇလိင်းႁၵ်ႉမႆႉ ႁၵ်ႉၼင်ႇပႃႁၵ်ႉၼမ်ႉ။ ဢုမ်ႇၽႃႉ သႂႃႇႁူမ်တိတ်း ၼႃႇ ၵႂၢမ်းတႆး။ ၵႃႈၼႆႉ ဢဝ်မႃးဢဝ်ၵႂၢမ်းပႃႇလိ လေႃးၵႂၢမ်းမၢၼ်ႈ။ ဢုင်း သိတ်ႉထိ သိတ်ႉထိ မႁႃႇသိတ်ႉထိ သိတ်ႉထိ ၵိတ်ႉၸင်ႇ သိတ်ႉထိ ၵမ်ႇမင်ႇ သိတ်ႉထိ ၵႃႇလင်ႇ သိတ်ႉထိ တထႃႇၵတင်ႇ။ ဢုင်း ပုတ်ႉထမဵတ်ႉတႃႇ ပုတ်ႉထၵရုၼႃႇ။ ဢုင်း ထမ်ႇမမဵတ်ႉတႃႇ ထမ်ႇမၵရုၼႃႇ။ ဢုင်း သင်ႇၶမဵတ်ႉတႃႇ သင်ႇၶၵရုၼႃႇ။ ပုရိသမဵတ်ႉတႃႇ ပုရိသၵရုၼႃႇ။ ဢိတ်ႉထိမဵတ်ႉတႃႇ ဢိတ်ႉထိၵရုၼႃႇ ဢိတ်ႉထိၵရုၼႃႇ။ တြႃးတပႃးမဵတ်ႉတႃႇ တြႃးတပႃး တြႃးတပႃးၵရုၼႃႇ။ လူႇမိၼ်းမဵတ်ႉတႃႇ လူႇမိၼ်းၵရုၼႃႇ။ ၼတ်ႉမိင်းမဵတ်ႉတႃႇ ၼတ်ႉမိင်းၵရုၼႃႇ။ သုၽႃႇသိတႃႇ ၸ ယႃႇဝႃႇၸႃႇ။ တုၵ်ႉထေႇႁိ မမ တုၵ်ႉထေႇႁိ ပိယေႇႁိ မမ ပိယေႇႁိ သိင်ႇၼေႇႁင်ႇ မမ သိင်ႇၼေႇႁင်ႇ။ ဢွင်ႇ တေႇဝရႃႇၸႃႇ သပ်ႉပ ဢိတ်ႉထိ ပုရိသ ၸိတ်ႉတင်ႇ ပိယင်ႇ မမ ဢေႇႁိ ဢေႇႁိ။ ဢုင်း သပ်ႉပလႃႇၽမ်ႇ ပိယမ်ႇ မမ ဢေႇႁိ ဢေႇႁိ။ ရုၵ်ႉၶမူႇလေႇ တိတ်ႉပိၼ်ႇၸွင်ႈၼတ်ႉ ဢူဝ်ႈၼတ်ႉၵွင်းၼတ်ႉမျၢတ်ႈ ဢပွင်းတူဝ်ႈတီႈ မမမ်ႇ ငႃႉၵူဝ် ၵိသုဢၼ်ႉ တင်ႇၶူဝ်တေႇၸေႃး မဵတ်ႉတႃႇတေႃး ဢၼုၽေႃးတေႃး ဢၽိၼ်ႇ ဢၼုၽေႃးတေႃး ဢၽိၼ်ႇလႄႈ ၵေႃးၵသၢၼ်ႇ ၵေႃးၼၵုင်ႇ ၵႃႇသပ ၵေႃးတမ ၽႄႇလေးသူႇ လေးမျက်နှာ စစ်မျက်နှာ တင်ႇၶူဝ်တေႇၸေႃး မပႃႇၸေႇတတီႇ ပိင်ႇၺႃႇပႃႇရမီႇ ဆုတွင်းယွႆႈ ပျေႉၸုင်ႇပႃႇလူဝ်ႇဢီႈ။ သႃႇထု သႃႇထု သႃႇထု။ ၶႅမ်ႉလႅပ်ႈဝႃႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈၵူႈၵေႃႉလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈ ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီ မီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီ မီးငိုၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။